ဝၼ်းၼႆႉပဵၼ်ဝၼ်းထီႉ 23 လိူၼ် 11 ပီ 2020 ႁဝ်းၶႃႈ In Love Tai Channel တေဢွၼ်ပီႈၼွင်ႉၶဝ် လႆႈမႃးထွမ်ႇႁူႉငိၼ်း ၶူဝ်းၶွင်လီ ဢၼ်မီးၵႃႈမီးၶၼ် လိူဝ်သေၼႂ်းၵမ်ႇၽႃႇလူင်ၼႆႉဝႃႈ ၶူဝ်းၶွင်ဢၼ်မီးဝႆႉယူႇၼႂ်းတႂ်ႈလိၼ်မိူင်းတႆးဝႃႈ ဢမ်ႇဝႃႈငိုၼ်း ဢမ်ႇဝႃႈၸိုၼ်း ဢမ်ႇဝႃႈၶမ်း ဢမ်ႇဝႃႈတွင်းလႅင်း ဢမ်ႇဝႃႈလဵၵ်း ဢမ်ႇဝႃႈဝူဝ်ႇၽလၼ်ႇ ဢမ်ႇဝႃႈႁဵၵ်ႈ ဢမ်ႇဝႃႈ ၸၢင်ႇၸတိၼ်ႇ မႅင်းၵၼီႇ ယဝ်ႉၵေႃႈ ၼီႇၵေႇ ငိုၼ်း ထၢၼ်ႇငိူၵ်ႈ ဢိၼ်ႇတီႇမူဝ်ႇၼီႇ သၢႆးႁႅင်ႈ သႅင်ၵူႈပိူင် ႁိၼ်ၶၢဝ် ႁိၼ်လၢႆးဝႃႈ ယဝ်ႉၵေႃႈ သွတ်ႉဝႃႈ မေႃႇဢၼ်မီးဝႆႉယူႇယၢမ်းၼႆႉလႄႈ ယင်းမီးၵၢၼ်ၶုတ်းယူႇ မိူဝ်ႈလဵဝ် ယၢမ်းလဵဝ် ၼႃႇ ၼိုင်ႈ မေႃႇပၢင်ယုင်း ၼမ်ႉတူႈ မေႃႇၼႆႉဢွၵ်ႇႁဵၵ်ႈ ယဝ်ႉၵေႃႈၸိုၼ်း ယဝ်ႉၵေႃႈငိုၼ်း ၼီႇၵေႇဝႃႈ တွင်းလႅင်းဝႃႈ ဢိၼ်ႇတီႇမူဝ်ႇၼီႇဝႃႈ ၼႃႇ ၸဵမ်မိူဝ်ႈ 14 ပၢၵ်ႇပီမိူင်းၼၼ်ႉဝႃႈ ၶႄႇမႃးၶုတ်း ႁႄႉယူႇထိုင် AD 1891 မီးၶၢဝ်းယၢမ်းယူႇ ႁူၼ်ႁွတ်ႈမႃးပီ 2020 မီး 120 ပီ ပူၼ်ႉမႃးထႅင်ႈ 18 ပီ ၼႃႇ မိူဝ်ႈပီ 1909 မႃးၼၼ်ႉဝႃႈ ဢင်းၵိတ်ႉၵေႃႉၼိုင်ႈမႃးသိုပ်ႇၶုတ်းသေ ပဵၼ်မႃးၵေႃႇပရေႇသျိၼ်ႇ လီႇမိတဵတ်ႉ ဢိၵ်ႇမၢၼ်ႈ ပိူဝ်ႇမႃႇ ၶွမ်ႇမီႇၼေႇသျိၼ်ႇ လီႇမိတဵတ်ႉ ဝႃႈ ထိုင်မႃး 1952 မႃး လူင်ပွင်ၸိုင်ႈမိူင်းႁူမ်ႈတုမ် လႆႈႁူမ်ႈတုမ်ၵၼ်လႄႈ ၵုင်ႇပၼီႇဢုပ်ႇၵၼ်သေ တင်ႈပဵၼ်ၵၢၼ်ႁူမ်ႈႁွမ်းၵၼ်လႄႈ ၶိုၼ်းလႆႈသႂ်ႇၸိုဝ်ႈပဵၼ်မႃး ပိူဝ်ႇမႃႇ ၶေႃႇပရေႇသျိၼ်ႇ 1951 လီႇမိတဵတ်ႉသေ 1965 14 ပီ လူင်ပွင်ၸိုင်ႈသိုၵ်းမၢၼ်ႈ သိမ်းဢဝ်ႁဵတ်းၸိုင်ႈမိူင်းယဝ်ႉဝႃႈ ယၢမ်းလဵဝ်ၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ဢၼ်လီႁူႉ မေႃႇရတၼႃႇတိၵေႇဝႃႈ ယူႇတီႈၵျွၵ်ႉမႄးဝႃႈ ဢၼ်ၼႆႉႁဵတ်းသင်ဢွၵ်ႇသင်လႆႈၽွင်ႈၼႆ ဢွၵ်ႇငိုၼ်းၼႃႇ ဢွၵ်ႇၸိုၼ်းဝႃႈၼႃႇ ဢွၵ်ႇႁဵၵ်ႈဝႃႈၼႃႇ ယဝ်ႉၵေႃႈ ၼီႇၵေႇၼႆၶႃႈၼႃႇ။ မေႃႇထူၼ်ႈသၢမ်မႃး မေႃႇႁႄႈ မေႃႇသၢႆး မိူင်းတႆးပွတ်းၸၢၼ်း ဢွၵ်ႇၸိုၼ်း လႄႈႁိၼ်ၼႃႇ လႄႈႁိၼ်ပၢႆႇတီႇ။ မေႃႇထူၼ်ႈသီႇမႃးၼႃႇ မေႃႇႁႄႈၵႃႇလေႃးဝႃႈ ၵၢတ်ႇလေႃႉဝႃႈ ဢွၵ်ႇႁိၼ်တူဝ်ႇမႅၵ်ႉဝႃႈ ႁိၼ်ပၢႆႇတီႇဝႃႈ ႁိၼ်ၽႃႇၵူဝ်ႇလၢႆႇဝႃႈ။ မေႃႇထူၼ်ႈႁႃႈၼႃႇ မေႃႇလႄႈလွႆမႃႉ ၽၢႆႇၶူမ် ဢွၵ်ႇၸိုၼ်းလႄႈဝူဝ်ႇၽလမ်ႇ။ မေႃႇထူၼ်ႈႁူၵ်း မေႃႇႁိၼ်ၶၢဝ်မွၵ်ႇမႆႇဝႃႈ ဢွၵ်ႇႁိၼ်ၶၢဝ်ဢၼ်ႁဵတ်းလႆႈၽၢင်ႁၢင်ႈၵူႈပိူင်ပိူင်ၼႆၶႃႈၼႃႇ ၵူႈပိူင်ပိူင်ၼၼ်ႉၶႃႈၼေႃႈ။ မေႃႇထူၼ်ႈၸဵတ်း မေႃႇထၢၼ်ႇၽႆးငိူၵ်ႈ ယူႇၼမ်ႉမႃႉၼမ်ႉပွင်ႈဝႃႈ မိူင်းတႆးပွတ်းႁွင်ႇ ဢွၵ်ႇထၢၼ်ႇၽႆးငိူၵ်ႈ ဢွၵ်ႇပၢၼ်ၵၢင်ၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ယဝ်ႉၵေႃႈ မေႃႇႁႄႈလွႆၵိူၼ်ႇဝႃႈ ဢၼ်မီးၽၢႆႇၸၢၼ်းမိူင်းပွၼ်ၼၼ်ႉဝႃႈ ဝႃႈမီးလဵၵ်းလႄႈ ဝူဝ်ႇၽလမ်ႇ မီးဝႆႉယူႇတင်းၼမ်ၼႆၶႃႈ ပီႈၼွင်ႉႁဝ်းၶႃႈ လႆႈႁူႉဝႆႉသေၵမ်းတီႈၶႃႈၼေႃႈ။ ငိုၼ်းၵေႃႈၼႃႇ ငိုၼ်းၵေႃႈ လိူဝ်သေ မေႃႇပၢင်ယုင်း ရတၼႃႇ တႅင်ႇၸီႇ မေႃႇသၢႆးၼၼ်ႉဝႃႈ ပွတ်းဢွၵ်ႇၶူင်းၼႆႉဝႃႈ ဢိူင်ႇမိူင်းဝႃႉ ယူႇသဝ်းဝႆႉၼၼ်ႉၵေႃႈ ဢွၵ်ႇဝႆႉၼမ်ဝႃႈၼမ်ၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉမႃးတီႈမွၵ်ႇမႆႇၵေႃႈ မီးတင်းလဵၵ်း ဢၼ်လေႃးၶမ်းဢိတ်းဢိတ်းဝႃႈ ၼႆႉဢွၵ်ႇတီႈႁၢႆးဝူဝ်း ဢမ်ႇၼၼ်ႁွင်ႉဝႃႈႁၢႆးႁူဝ်း ၸမ်တၢင်းလၢင်းၶိူဝ်းဝႃႈ ပီႈၼွင်ႉၶဝ်ၶႃႈ။ ၶမ်းၼႆႉဝႃႈ ၵေႃႈဢွၵ်ႇၼႂ်းၼမ်ႉၶူင်း ၵေႃႈမီးဝႆႉသေၼမ်ယူႇဝႃႈ။ ၼီႇၵေႇၵေႃႈဢွၵ်ႇဝႆႉ တင်းမေႃႇသၢႆး ဢိၼ်ႇတီႇမူဝ်ႇၼီႇတႄႉဝႃႈ မိူင်းတႆးပွတ်းဢွၵ်ႇ ဢွၵ်ႇဝႆႉၵူႈတီႈယဝ်ႉၶႃႈ ပီႈၼွင်ႉႁဝ်းၶႃႈဝႃႈ။ သၢႆးႁႅင်ႈၵေႃႈလႆႈႁၼ်ဢွၵ်ႇဝႆႉၵူႈတီႈ။ မႅင်းၵၼီႇ ၼႆႉၵေႃႈဢွၵ်ႇဝႆႉတီႈႁူဝ်ပူင်း။ ထၢၼ်ႇၾႆးငိူၵ်ႈ ဢွၵ်ႇဝႆႉတီႈလွႆယဵဝ်ႈ သီႇပေႃႉ ၼမ်ႉမႃႉ ၼမ်ႉပွင်ႈ တွင်ႇၸီး လႄႈ သၼ်လွႆမိူင်းပလွင်ႈ ဢၼ်မီးႁိမ်း တၢင်းလူတ်ႉၾႆးၵႃႇလေႃး ဢမ်ႇၼၼ်ႁွင်ႉဝႃႈ ၵၢတ်ႇလေႃႉ တႃႇၸီႇၼၼ်ႉယဝ်ႉၶႃႈ ဝႃႈပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ထႅင်ႈမႃးၼႃႇ သႅင်ၵူႈပိူင်ၵူႈသမ်ႇ ဢွၵ်ႇမိူင်းၵုတ်ႈ မိူင်းမိတ်ႈ မိူင်းသူႈ မိူင်းတူၼ် ဝၢၼ်ႈယိူင်း တီႈဢွၵ်ႇၶွင် ထုၵ်ႇၵႃႈၶၼ်ယႂ်ႇသေ ဢမ်ႇႁူႉဢမ်ႇႁၼ်။ ႁူႉယူႇလႄႈ ဢမ်ႇႁတ်းဢဝ်ၼၼ်ႉၵေႃႈ မီးဝႆႉယူႇတင်းၼုင်ႈတင်းငၢမ် ၼႂ်းၽႅၼ်ႇလိၼ်မိူင်းတႆးႁဝ်းၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ သႅင်မိူင်းသူႈၼႆႉဝႃႈ ၵူၼ်းတင်းၼုင်ႈတင်းၼမ် ႁူႉဝႃႈ ဢွၵ်ႇသႅင်မႃးမိူဝ်ႈပီ 1990 ႁူၼ်လင်မႃး ပူၼ်ႉမႃးယၢမ်းၼႆႉ မီးယူႇ 30 ပီမိူင်းၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၸိုဝ်ႈသဵင် သႅင်မိူင်းၵုတ်ႈၼႆႉဝႃႈ လႆႈလင်ၸွတ်ႇၵႂႃႇလူႇၼႂ်း လွတ်ႈၼႂ်းလုမ်ႇၽႃႇလူင်ဝႆႉယူႇယဝ်ႉဝႃႈ။ မိူဝ်ႈပီၼႆႉ 2020 ၼမ်ႉလုပ်ႇၼမ်ႉပင်းလိၼ်ပင်း ၵူၼ်းၵေႃႈတၢႆဝႆႉၼမ် ဢွၵ်ႇၶၢဝ်ႇတူဝ်ႈလုမ်ႇၽႃႇ ဢၼ်ၼႆႉၵေႃႈ ပဵၼ်ယူႇၼႂ်းၼင်လိၼ်မိူင်းတႆးၼႆႉယဝ်ႉဝႃႈ။ ၶွင်လီမိူင်းတႆး လိၼ်ဢၼ်မိူင်းတႆး တႃႇတေလႆႈႁႂ်ႈလဵင်ႉလူလုမ်းလႃးၵူၼ်းမိူင်းတႆး ယၢမ်းၼႆႉ ဢမ်ႇပဵၼ်ၸိူင်ႉၼင်ႇႁဝ်းၵူၼ်းတႆး ဢၼ်ၸိူဝ်းဢမ်ႇလႆႈႁူႉၵေႃႈမီး ဢၼ်ႁူႉဝႆႉယူႇသေလႄႈ ဢမ်ႇႁဵတ်းလႆႈပဵၼ်လႆႈၼၼ်ႉၵေႃႈ ႁဝ်းၶိုဝ်း ႁဝ်းၸိူဝ်းပဵၼ်လုၵ်ႈတႆးလၢၼ်တႆး တေလႆႈၶိုၼ်းႁူႉဝႆႉဝႃႈ ႁဝ်းမီးၼင်လိၼ်ဢၼ်မီးၵႃႈမီးၶၼ် ႁဝ်းမီးၼင်လိၼ်ဢၼ်မီးၶူဝ်းၶွင် ဢၼ်ၼႂ်းၵမ်ႇၽႃႇပိူၼ်ႈၶွႆ ဢၼ်ပိူၼ်ႈၶႂ်ႈလႆႈၶႂ်ႈပဵၼ် ဢမ်ႇဝႃႈၶႄႇ ဢမ်ႇဝႃႈမၢၼ်ႈ ဢမ်ႇဝႃႈမိူင်း ဢၼ်ပိူၼ်ႈႁဵတ်းလႆႈႁႃလႆႈ လႆႈယဝ်ႉ ႁႂ်ႈပိူၼ်ႈမႃးႁဵတ်းၼႆ တႆးႁဝ်းႁူႉယူႇသေလႄႈ ဢမ်ႇႁဵတ်းလႆႈၼႆ ဢၼ်ၼႆႉပဵၼ်ပုၼ်ႈၽွၼ်းတႆးႁဝ်းၶႃႈ။ ဢိၼ်ႇလၢပ်ႉတႆးၶျႅၼ်ႇၼႄႇ ယွၼ်းဢဝ်မႃးၽၢၵ်ႇတွၼ်ႈႁႂ်ႈပီႈၼွင်ႉၶဝ် ထုၵ်ႇလီလႆႈႁူႉႁၼ်ၼႃႇ။ ဢၼ်ၸိူဝ်းၼႆႉပဵၼ်ၶွင်ႁဝ်း ယူႇၼႂ်းၼင်လိၼ်မိူင်းတႆးႁဝ်း။ ၶေႃႈမုၼ်းတင်းမူတ်းတင်းသဵင်ႈ ယိၼ်းၶွပ်ႈၸႂ် ဢိင်ၼိူဝ်ပပ်ႉလိၵ်ႈ ပိုၼ်းၶိူဝ်းတႆးလႄႈမိူင်းတႆး ၽူႈတႅမ်ႈၸဝ်ႈၶိူဝ်းသႅၼ်။ ၶလိပ်ႉၼႃႈႁဝ်းၶႃႈ တေဢဝ်လွင်ႈပႃႇမႆႉထိူၼ်ႇမႆႉ ဢၼ်မီးယူႇဝႆႉၼႂ်းမိူင်းတႆး မႃးၽၢၵ်ႇတွၼ်ႈပီႈၼွင်ႉၶဝ်။ သင်ဝႃႈလႆႈဢုပ်ႇလၢတ်ႈပူၼ်ႉလိူဝ် ယွမ်းၵႂႃႇႁဵတ်းၼႆ ႁဝ်းၶႃႈယွၼ်းႁႂ်ႈပီႈၼွင်ႉၶဝ် ၶွမ်းမႅၼ်ႉၸီႉၼမ်းပၼ်ႁဝ်းၶႃႈ တေလႆႈၵႄႈလိတ်ႈ။ ယွၼ်းမႂ်ႇသုင်ၶႃႈၼေႃႈ၊ မႂ်ႇသုင် ႁႂ်ႈယူႇလီမီးငိုၼ်း။